မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ႁႃႈလွင်ႈ ဢၼ်ဢမ်ႇထုၵ်ႇလီလႆႈႁဵတ်း ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇၼႆၶႃႈဢေႃႈ။ ပေႃးဝႃႈၵူဝ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၵႂႃႇတင်းပီၼႆၶႃႈ သေယဝ်ႉလႄႈ မီးပႃးလွင်ႈဢၼ်ႁဝ်းၶႃႈ ၵိုင်ႇလီလႆႈႁဵတ်း ၼင်ႇႁိုဝ်တေပဵၼ် မင်ႇၵလႃႇလီၵႂႃႇတင်းပီၼႆၼၼ်ႉၶႃႈဢေႃႈ။ ပေႃးၼၼ်ၼႆၸိုင် ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း လွင်ႈဢၼ်တီႈႁဝ်းၶႃႈ ဢမ်ႇၵိုင်ႇလီလႆႈႁဵတ်း ဢွၼ်တၢင်းၶႃႈၼေႃႈ။ ၶေႃႈထီႉၼိုင်ႈၼႆၶႃႈဢေႃႈ ယႃႇပေၵိၼ်လဝ်ႈ ၵိၼ်ဢႅလ်ႇၵေႃႇႁေႃး မဝ်းမိင်းသိင်းၵျေႃႇ ၼႃႇပူၼ်ႉတီႈ ဝႃႈၼႆၶႃႈ။ ယုမ်ႇယမ်ဝႃႈ ၼႂ်းဝၼ်းၶိုၼ်ႈပီမႂ်ႇၼႆႉ သင်ဝႃႈၵုမ်ႇၵိၼ်လဝ်ႈ ၵိၼ်ဢႅလ်ႇၵေႃႇႁေႃး ၵုမ်ႇမဝ်းၵူၺ်း ပေႃးဝႃႈၼႆၸိုင် တေႁဵတ်းႁႂ်ႈသတိၶၢတ်ႇၼေႃႈ ယဝ်ႉလႄႈ တေၸၢင်ႈႁဵတ်းႁႂ်ႈတူဝ်ၸဝ်ႈၵဝ်ႇၼၼ်ႉ ႁူပ်ႉထူပ်းလွင်ႈတၢင်းတုၵ်ႉတၢင်းယၢပ်ႇၽိုတ်ႇလႆႈ မိူၼ်ၸိူင်ႉၼင်ႇ မဝ်းယဝ်ႉ ႁေႃႈလူတ်ႉႁေႃႈၵႃး ၵႂႃႇတႂ်ႈၵႂႃႇၼိူဝ်သေ ဢဝ်ႁဵတ်းပဵၼ်ၵႂႃႇၽေးၵိုင်ႉၵၢင်ႉၶႃႈၼေႃႈ တိၼ်ပုတ်းမိုဝ်းၶၢတ်ႇၵႂႃႇၸိူဝ်းၼႆႉ မၼ်းၸၢင်ႈပဵၼ်လႆႈ ႁဵတ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵိုင်ႇလီလႆႈငိူင်ႉ လွင်ႈၵိၼ်လဝ်ႈမဝ်းမိင်းသိင်းၵျေႃႇၼႆၶႃႈ။ သင်ဝႃႈၵိၼ်ၼႆၵေႃႈ ယႃႇပေႁေႃႈလူတ်ႉၵႃးၼႆၶႃႈဢေႃႈ။ ၵမ်းၼႆႉ ၶေႃႈထီႉသွင်ၼႆၶႃႈ ယႃႇပေႁဵတ်းလွင်ႈဢမ်ႇလီၼႆၶႃႈဢေႃႈ။ ၼႂ်းဝၼ်းၶိုၼ်ႈပီမႂ်ႇ ၶၢဝ်းသၢင်းၵျၢၼ်ႇၼႆႉၶႃႈၼေႃႈ ၵေႃႈႁႂ်ႈဝူၼ်ႉလီ လၢတ်ႈလီ ႁဵတ်းသၢင်ႈလွင်ႈလီလီၼႆၶႃႈ။ ၶေႃႈထီႉသၢမ်ၶႃႈ ႁၢမ်ႈလၢတ်ႈၵႂၢမ်းလိူင်ႇၸိုင်ၼႆဢေႃႈ။ ၵႂၢမ်းလိူင်ႇၸိုင်ဝႃႈ ၵႂၢမ်းဢၼ်ပဵၼ်ဢမင်ႇၵလႃႇ ၸိူဝ်းၼႆႉ ယွၼ်ႉပိူဝ်ႈယုမ်ႇယမ်ဝႃႈ ၼႂ်းဝၼ်းၶိုၼ်ႈပီမႂ်ႇၼႆႉၶႃႈ ႁႂ်ႈဝူၼ်ႉလီလီ လၢတ်ႈလီလီ ႁဵတ်းလီလီ မၼ်းတေပဵၼ်မင်ႇၵလႃႇလီ တွၼ်ႈတႃႇၸူဝ်ႈပၢၼ်တူဝ်ၸဝ်ႈၵဝ်ႇၼႆၶႃႈ။ မၼ်းတႄႇပီမႂ်ႇၼၼ်ႉၼႃႇၼေႃႈ ၵွပ်ႈပိူဝ်ႈၼၼ်လႄႈ ႁႂ်ႈၶတ်းၸႂ်လၢတ်ႈလီတေႃႇၵၼ်ၼႆၼေႃႈ။ ၶေႃႈထီႉသီႇၶႃႈ ယႃႇပေၶီႇၼဵၵ်းတဵၵ်းတဵင်ၵၼ် ယဝ်ႉၵေႃႈ ယႃႇပေၶီႇၼဵၵ်းတဵၵ်းတဵင်တူဝ်သတ်းပႃးၼႆၶႃႈ။ ပေႃးပဵၼ်လႆႈၼႆ ၶတ်းၸႂ်ပွႆႇၶႃႈၼေႃႈ ပွႆႇပႃ ပွႆႇၼူၵ်ႉ ပွႆႇတူဝ်သတ်းဢၼ်ထုၵ်ႇၺႃးၵုမ်းၶင်ဝႆႉယူႇၸိူဝ်းၼၼ်ႉ ၸွႆႈပၼ်ၸၢတ်ႈပၢၼ်ၶဝ် ႁႂ်ႈပူၼ်ႉဢွၵ်ႇလွတ်ႈၼႆၶႃႈ။ ၶေႃႈထီႉႁႃႈၶႃႈ ယႃႇပေၽိတ်းမေႃးၵၼ်ၼႆၶႃႈဢေႃႈ။ ၼႂ်းဝၼ်းၶိုၼ်ႈပီမႂ်ႇၶႃႈၼေႃႈ ၶၢဝ်းသွၼ်းၼမ်ႉသၢင်းၵျၢၼ်ႇၼႆႉၵေႃႈ ႁႂ်ႈလႆႈငိူင်ႉဝႄႈ လွင်ႈၽိတ်းမေႃးထဵင်မေႃးၵၼ် ဝႃႈၼင်ႇၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ Today Life ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ်တေပဵၼ်မင်ႇၵလႃႇလီၵၼ်ၶႃႈၼေႃႈ ၼင်ႇႁိုဝ်ပေႃးတေၸၢင်ႈလႆႈႁပ်ႉႁူႉလႆႈငိူင်ႉဝႄႈၵၼ်ၼၼ်ႉၵေႃႈ သိုပ်ႇပိုၼ်ၽႄႈသျႄးၵႂႃႇၶႃႈၼႃႇ။ ဢၼ်ၼႆႉၵေႃႈ လႆႈၵုသူဝ်ႇမၼ်းမိူၼ်ၵၼ်ယဝ်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၼႆၶႃႈ ဢၼ်တီႈႁဝ်းၶႃႈ ၵိုင်ႇလီလႆႈႁဵတ်း ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇၼႆႉသမ်ႉ မီးသင်လၢႆလၢႆလႃႇၼႆၸိုင် ၶေႃႈထီႉၼိုင်ႈၶႃႈ ႁဵတ်းၵုသူဝ်ႇတၢင်းလီၶႃႈၼေႃႈ ၵႂႃႇဝတ်ႉၵႂႃႇၵျွင်းၶႃႈ ၵႂႃႇလူႇၵႂႃႇတၢၼ်းၼႆၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ဢမ်ႇလႆႈၵႂႃႇၶိုၼ်ႈဝတ်ႉၶိုၼ်ႈၵျွင်းၵေႃႈ ဢမ်ႇပဵၼ်သင်ၶႃႈၼေႃႈ လွင်းသွမ်းတီႈမုၼ်ၸၢင်းၸဝ်ႈၶဝ် မႃးတုင်းသွမ်းၵေႃႈ လႆႈမိူၼ်ၵၼ်ၼႆၶႃႈဢေႃႈ။ ႁဝ်းၶႃႈၼႆႉၵေႃႈ ႁၢင်ႈႁႅၼ်းတၢင်းၵိၼ်တၢင်းယမ်ႉၶႃႈၼေႃႈ ဢၼ်တီႈႁဝ်းၶႃႈ ႁၢင်ႈႁႅၼ်းႁႂ်ႈမၼ်းပေႃးၵိုင်ႇငၢမ်ႇၵၼ် တင်းၽွင်းၶၢဝ်းလိူၼ်ႁႃႈ မိူၼ်ၸိူင်ႉၼင်ႇ ၶဝ်ႈမုၼ်းႁေႃႇႁႃႉသင်ႁႃႉၼႆ ၸိူင်ႉၼၼ်ၶႃႈၼႃႇၼေႃႈ။ လႆႈလူႇလႆႈတၢၼ်းတီႈဝတ်ႉတီႈၵျွင်းလႄႈသင် တီႈမုၼ်ၸၢင်းၸဝ်ႈၶဝ် တီႈမႃးတုင်းသွမ်းလႄႈသင်ၼႆၶႃႈ။ ၵမ်းၼႆႉ ၶေႃႈထီႉသွင်ၶႃႈ သွၼ်းၼမ်ႉၽူႈယႂ်ႇၵူၼ်းလူင်ၼႆၶႃႈဢေႃႈ။ ၽွင်းၶၢဝ်းသွၼ်းၼမ်ႉသၢင်းၵျၢၼ်ႇ သူင်ႇၵရၢၼ်းၼႆႉၼႆၶႃႈဢေႃႈ လိူဝ်သေဝႃႈ ႁဵတ်းၵုသူဝ်ႇတၢင်းလီ တီႈဝတ်ႉတီႈၵျွင်း ပွတ်းတွၼ်ႈၵၢင်ၼႂ်ယဝ်ႉၼႆၶႃႈ ယင်းမီးလွင်ႈတူင်ႉၼိုင် မိူၼ်ၸိူင်ႉၼင်ႇ သွၼ်းၼမ်ႉၵၼ်ႇတေႃး ၽူႈယႂ်ႇၵူၼ်းလူင် ပေႃႈထဝ်ႈမႄႈၵႄႇ ဢၼ်တီႈႁဝ်းၶႃႈ ၼပ်ႉယမ်ၼပ်ႉထိုဝ်ၸိူဝ်းၼၼ်ႉၼႆၶႃႈ။ ဢၼ်ၼႆႉၵေႃႈ ယုမ်ႇယမ်ဝႃႈ မိူၼ်ၼင်ႇမိူဝ်ႈပီတီႈပူၼ်ႉမႃးၼၼ်ႉ ဢမ်ႇဝႃႈတေပဵၼ် သူပ်းဝႃႈၸႂ်ၵႄႇ ဢမ်ႇဝႃႈသင်ဝႃႈၸိူင်ႉၼႆလႄႈသင် ၼင်ႇႁိုဝ်တေၸၢင်ႈမီးလွင်ႈပွႆႇၽႃႈဝၢင်းပၼ်ၵၼ်သေ သိုပ်ႇၵႂႃႇမိူဝ်းၼႃႈၵေႃႈ ႁႂ်ႈပေႃးပဵၼ်မင်ႇၵလႃႇၵႂႃႇၼၼ်ႉၼႆၵေႃႈ ပိူၼ်ႈမီးပႃးၾိင်ႈၵၼ်ႇတေႃး ၽူႈယႂ်ႇၵူၼ်းလူင် ၼႆၼၼ်ႉၶႃႈဢေႃႈ။ ဢေႃႈၶႃႈ ၵမ်းၼႆႉမႃးထႅင်ႈၶေႃႈထီႉသၢမ်ၶႃႈ သွၼ်းၼမ်ႉၽြႃးပဵၼ်ၸဝ်ႈၼႆၶႃႈဢေႃႈ။ သွၼ်းၼမ်ႉၽြႃးပဵၼ်ၸဝ်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈတူင်ႉၼိုင် ၼႂ်းၶၢဝ်းသွၼ်းၼမ်ႉသၢင်းၵျၢၼ်ႇ ႁဵတ်းၸိူင်ႉၼႆၶႃႈၼႃႇ။ ႁဝ်းၶႃႈသမ်ႉတေၵႂႃႇသွၼ်းတီႈလႂ်ၼႆ သွၼ်းတီႈႁိူၼ်းႁဝ်းၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈႁိူၼ်းႁဝ်းၶႃႈ မီးႁုၼ်ႇႁၢင်ႈၽြႃးပဵၼ်ၸဝ်ႈၼေႃႈ ႁဝ်းၶႃႈၵေႃႈဢဝ်မႃးတမ်းသေၼႆၼေႃႈ ဢဝ်ၼမ်ႉမွၵ်ႇၼမ်ႉႁၢင်ႈၼႆႉ ၵေႃႈသွၼ်းၵေႃႈလႆႈၶႃႈ။ ၵႂႃႇသွၼ်းတီႈဝတ်ႉတီႈၵျွင်းၵေႃႈလႆႈမိူၼ်ၵၼ်ၼႆၶႃႈဢေႃႈ။ ၵမ်းၼႆႉၶေႃႈထီႉသီႇၶႃႈ ၵေႃႇၸေႇတီႇ ၵွင်းမူးသၢႆးၼႆၶႃႈဢေႃႈ။ ဢၼ်ၼႆႉၵေႃႈ ပေႃးဝႃႈပဵၼ်တီႈဝၢၼ်ႈၶႃႈၼေႃႈ မၢင်ဝၢၼ်ႈၼႆႉ ပေႃးဝႃႈႁွတ်ႈထိုင် မိူၼ်ၸိူင်ႉၼင်ႇ ၶမ်ႈဝၼ်းထီႉ 14 လႄႈ ၸိူင်ႉၼႆၶႃႈၼေႃႈ 13 14 ၼႆႉ တီႈၼိုင်ႈ တီႈၼိုင်ႈၵေႃႈ တေပိူင်ႈၵၼ်ယူႇ ပိူၼ်ႈၵေႃႈတေဢွၼ်ၵၼ်ၵႂႃႇတေႃႉသၢႆးၶႃႈၼေႃႈ ၵႂႃႇ ၵႂႃႇတေႃႉသၢႆးတီႈၼမ်ႉႁွင်ႈၼမ်ႉၵႄးမႃးႁႃႉ ပေႃးယဝ်ႉၵေႃႈ မႃးထွၵ်ႇတီႈဝတ်ႉတီႈၵျွင်းသေၵေႃႈ ႁဵတ်းပဵၼ်ၵွင်းမူးသၢႆးၼႆၶႃႈ။ ၵမ်းၼႆႉ ၶေႃႈထီႉႁႃႈၼႆၶႃႈၼေႃႈ လၢင်ႉတိၼ်ပေႃႈမႄႈၼႆၶႃႈ။ သင်ဝႃႈမီးတိုဝ်ႉတၢင်းၶႃႈၼေႃႈ လႆႈပွၵ်ႈႁေႃပွၵ်ႈႁိူၼ်းဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ ၵေႃႈလၢင်ႉတိၼ်ပေႃႈမႄႈ ဢၼ်ၼႆႉၵေႃႈပဵၼ်ၾိင်ႈယၢမ်ႈတီႈလီဢၼ်ၼိုင်ႈၼႆၶႃႈ ပိူဝ်ႈတႃႇတေယွၼ်းပွၼ်းတီႈပေႃႈမႄႈ ႁႂ်ႈပဵၼ်မင်ႇၵလႃႇလီ တွၼ်ႈတႃႇတူဝ်ၸဝ်ႈၵဝ်ႇၼႆၼၼ်ႉၶႃႈ။ ၵမ်းၼႆႉမႃးထႅင်ႈ ၶေႃႈၼိုင်ႈၼႆၶႃႈၼေႃႈ ပွႆႇတူဝ်သတ်းၶႃႈ မိူၼ်ၸိူင်ႉၼင်ႇ သတ်းတီႈဢၼ်ထုၵ်ႇၺႃးၵုမ်းၵင်ၶင်ဝႆႉၸိူဝ်းၼၼ်ႉၼႆၶႃႈၼေႃႈ ၼူၵ်ႉဝႃႈပႃဝႃႈၼေႃႈ ယဝ်ႉၵေႃႈမီးႁၢင်ႈထႅင်ႈ ၵေႃႈပွႆႇပၼ် ဢၼ်ၼႆႉၵေႃႈပဵၼ်လွင်ႈႁဵတ်းၵုသူဝ်ႇတၢင်းလီလႆႈမိူၼ်ၵၼ်ၼႆၶႃႈ။ ထႅင်ႈၶေႃႈၼိုင်ႈၶႃႈ ႁဵတ်းလွင်ႈမူတ်းသႂ်တီႈႁိူၼ်းၼႆၶႃႈဢေႃႈ။ ၶၢဝ်းၽူင်းသွၼ်းၼမ်ႉၼႆႉ မၼ်းၵေႃႈပဵၼ်ၶၢဝ်းတီႈပိူၼ်ႈလိုဝ်ႈၵၢၼ်လိုဝ်ႈငၢၼ်းႁိုင်ၶႃႈၼေႃႈ။ ယၢၵ်ႈဢၼ် လွင်ႈဢၼ်မႃးႁဵတ်းလွင်ႈမူတ်းသႂ်တီႈႁိူၼ်းၼႆႉၵေႃႈ ပဵၼ်လွင်ႈတီႈလီၼႆၶႃႈၼေႃႈ။ ၵူၼ်းတီႈႁိူၼ်းၵေႃႈမႃးၸွႆႈၵၼ် ၸဵတ်ႉၸဵတ်ႉထူထူ ဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈယုမ်ႇဝႃႈ မၼ်းတေၸွႆႈလၢင်ႉ ၸွႆႈၽဵဝ်ႈ ၸွႆႈပတ်းပႅတ်ႈ လွင်ႈဢၼ်ဢမ်ႇလီတင်းသဵင်ႈတင်းလူင်ၼႆၼၼ်ႉၶႃႈဢေႃႈ။ ၵမ်းၼႆႉထႅင်ႈၶေႃႈၼိုင်ႈၶႃႈ ႁူပ်ႉထူပ်းပေႃႈမႄႈပီႈၼွင်ႉဢူၺ်းၵေႃႉ ၵိၼ်ၵျေႃႇၸွမ်းၵၼ်ၼႆၶႃႈၼႃႇ။ ၵိၼ်ၵျေႃႇၵိၼ်မူၼ်ႈ မိူၼ်ၸိူင်ႉၼင်ႇ ၵိၼ်မေႃႈမႆႈႁႃႉ ၵိၼ်ၼိူဝ်ႉၸီႇႁႃႉ ၵိၼ်မၢၵ်ႇၶိူဝ် ယင်းၵေႃႈ မၢၵ်ႇသၢင်းၽေႃးတမ်ႁႃႉ ဢၼ်ၼၼ်ႉတႄႉၵေႃႈ ယူႇတီႈပီႈၼွင်ႉႁဝ်းၼႆၶႃႈၼေႃႈ။ ၵၢၼ်တီႈမႃးႁူပ်ႉထူပ်းၵၼ် ၵိၼ်ၵျေႃႇၸွမ်းၵၼ်ၼႆႉၵေႃႈ ပဵၼ်လွင်ႈတီႈလီၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈၼေႃႈ ၶႃႈၵေႃႈလႆႈပိုင်ႈဢိင်မႃးတီႈ ဝႅပ်ႉသၢႆႉ ဢၼ်မီးၸိုဝ်ႈဝႃႈ ႁႄႈၵုတ်ႉတေ ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ပေႃးဝႃႈႁၼ်ထိုင်ဝႃႈ မီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈ။ ၶၢဝ်းသွၼ်းၼမ်ႉသၢင်းၵႅၼ်ႇၼႆႉၵေႃႈ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶႃႈၵူႈၵေႃႉ ယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ်ၵၼ်သေၵမ်းၼႆၶႃႈၼေႃႈ။ ၵႂႃႇတၢင်းလႂ်ၵေႃႈ ယႃႇလိုမ်းပႃးလွင်ႈဝတ်းလွင်ႈဝႂ်ၶႃႈၼေႃႈ။ ပေႃးဝႃႈပဵၼ်ၶၢဝ်းသွၼ်းၼမ်ႉသၢင်းၵႅၼ်ႇလႄႈ ၸိူဝ်းၼႆႉၼႆ ၸဝ်ႈၼႃႈတီႈၶဝ် ပိူၼ်ႈၵေႃႈမီးလွင်ႈၶဵင်ႈၶႅင်ၵူတ်ႇထတ်းႁဵတ်းၼႆၶႃႈၼေႃႈ။ ဢေႃႈၶႃႈ ၵေႃႈယႃႇလိုမ်းဢဝ်ဝတ်းဝႂ်ၵႂႃႇပႃး ဢဝ်ဝတ်းဝႂ်ၵႂႃႇပႃး ယဝ်ႉၵေႃႈ ယႃႇလိုမ်းလွၵ်းလၢႆးလုမ်းလႃးမၼ်းၶႃႈၼေႃႈ။ ၼင်ႇႁိုဝ်ဝတ်းဝႂ်ပီႈၼွင်ႉႁဝ်းၶႃႈ တေဢမ်ႇယမ်းၼမ်ႉၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။